မႂ်ႇသုင်တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈၵေႃႈတေမႃးႁဵတ်း တပ်ၽတ်းၵၽဝ်ႇၼႆၶႃႈ။ ဢေႃႈၶႃႈ ႁဝ်းမႃးတူၺ်းၵၼ်ၶႃႈၼေႃႈ ဝႃႈမီးသင်လၢႆလၢႆၼႆၶႃႈ။ ဢၼ်ၼႆႉၵေႃႈတေပဵၼ်တပ်ၵႆႇၼႆၶႃႈၼေႃႈ။ ႁဝ်းၵေႃႈသွႆးဝႆႉဝၢင်ႇဝၢင်ႇ ယဝ်ႉၵေႃႈလၢင်ႉဝႆႉၶႃႈ။ ယဝ်ႉၵေႃႈဢၼ်ၼႆႉၵေႃႈ မၢၵ်ႇၽိတ်ႉတင်းၽၵ်းမီႇၽိူၵ်ႇတမ်ၼႆၶႃႈ။ ယဝ်ႉၵေႃႈတေမီး ၽိတ်ႉၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈဢၼ်ၼႆႉၵေႃႈတေပဵၼ်ဝႂ်ၵၽဝ်ႇၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၵေႃႈတေမႃးတင်ႈၼမ်ႉမၼ်းၶႃႈ။ တင်ႈႁႂ်ႈမၼ်းမႆႈၼႆၶႃႈ။ ယဝ်ႉၵေႃႈ ပေႃးဝႃႈၼမ်ႉမၼ်းမႆႈယဝ်ႉၼႆၵေႃႈ ႁဝ်းၵေႃႈမႃးၶူဝ်ႈၽိတ်ႉတင်းၽၵ်းမီႇၽိူၵ်ႇ ဢၼ်ႁဝ်းတမ်ဝႆႉၼႆၶႃႈၼေႃႈ။ ၶူဝ်ႈႁႂ်ႈမၼ်းႁွမ်ၼႆၶႃႈ။ ပေႃးဝႃႈႁွမ်ယဝ်ႉၼႆၵေႃႈ ႁဝ်းၵေႃႈတေမႃးပုင်ၶိူင်ႈမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၼမ်ႉပႃၶႃႈ။ ယဝ်ႉၵေႃႈသႂ်ႇၼမ်ႉမၼ်းႁွႆၶႃႈ။ ယဝ်ႉၵေႃႈသႂ်ႇၼမ်ႉဢိတ်းၼိုင်ႈၶႃႈ။ ယဝ်ႉၵေႃႈသႂ်ႇၽွင်ၼိူဝ်ႉၵႆႇၶႃႈ။ ယဝ်ႉၵေႃႈသႂ်ႇၵိူဝ်ဝၢၼ်ၶႃႈ။ ပေႃးဝႃႈဢမ်ႇၵိၵ်ႈဝၢၼ်ၼႆၵေႃႈ ဢမ်ႇသႂ်ႇၵေႃႈလႆႈၶႃႈ။ ယဝ်ႉၵေႃႈၵူၼ်ႈႁႂ်ႈမၼ်းၶဝ်ႈၵၼ်ၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေဢဝ်တပ်ဢၼ်ႁဝ်းလၢင်ႉဝႆႉသႂ်ႇၶႃႈ။ ယဝ်ႉၵေႃႈၵူၼ်ႈလွႆးလွႆးၼႆၶႃႈၼေႃႈ၊ ဢမ်ႇလူဝ်ႇၵူၼ်ႈႁႅင်းၼႆၶႃႈၼေႃႈ။ တပ်မၼ်းတေတႅၵ်ႇၼႆၶႃႈၼေႃႈ၊ ပေႃးဝႃႈႁဝ်းၵူၼ်ႈႁႅင်း။ ၵမ်းၼႆႉၵေႃႈ ႁဝ်းၵေႃႈတေတင်ႈဝႆႉႁႂ်ႈမၼ်းပေႃးသုၵ်းၼႆၶႃႈ။ ဢေႃႈၶႃႈ ၼႆႉၶႃႈၼေႃႈ တပ်ႁဝ်းၵေႃႈသုၵ်းယဝ်ႉၼႆၶႃႈ။ ၵမ်းၼႆႉႁဝ်းၵေႃႈတေသႂ်ႇမၢၵ်ႇၽိတ်ႉတင်း ဝႂ်ၵၽဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတေၵူၼ်ႈႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈပိၵ်ႉၾႆးလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်တပ်ၽတ်းၵၽဝ်ႇၼႆၶႃႈ။ ဢေႃႈၶႃႈ ပေႃးဝႃႈတႄႉၵေႃႈ ၶဝ်ၵဵပ်းၶလိပ်ႉၼႆႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ်ဢိတ်းၼိုင်ႈၼႆၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈမႃးပၼ်ဢဵၼ်ပၼ်ႁႅင်းၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၵေႃႈမႃးတၵ်းသႂ်ႇဝၢၼ်ႇၵိၼ်လႆႈယဝ်ႉၼႆၶႃႈ။